ဢမ်ႇလႆႈမႃးတေႃႉတႆႇၶႆႈၼႄ ႁူပ်ႉၺႃးၵၼ်ၵေႃႈ 2 ဝၼ်းၼႃႇ ၵွပ်ႈဝႃႈ ၼမ်ႉထူမ်ႈ ၵေႃႈ တွင်ႈၸွႆႈပီႈၸွႆႈၼွင်ႉၶဝ်။ ယွၼ်ႉၽေးသၽႃႇဝ မိူင်းႁဝ်းၵေႃႈၺႃး မိူင်းလႂ်ၵေႃႈၺႃး ၵမ်းၼႆႉၵေႃႈဝႃႈ တႅပ်းမႆႉတႅပ်းတွၵ်ႇၵၼ်ၼမ်ၼႃႇ။ ဢၼ်ၼႆႉပဵၼ်လွင်ႈတၢင်းၵူၼ်းႁဝ်းႁဵတ်းပဵၼ်လၢႆလၢႆၵွၼ်ႇၼႃႇ။ ၵမ်ႇၽႃႇမၼ်းၵေႃႈ ၶႂ်ႈသင်ႇသွၼ်ၵူၼ်းႁဝ်းၽွင်ႈဝႃႈ မၼ်းႁဵတ်းဢမ်ႇႁူႉၸၵ်းပေႃး ၵူၼ်းႁဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဝႃးၼႆႉၵေႃႈ မီးၶၢဝ်ႇဝႃႈ ၸုမ်းသိုၵ်းတႆးတူႉ သိုၵ်းတႆး SSPP ပႃႇတီႇမႂ်ႇသုင်ၸိုင်ႈတႆး ဢၼ်သႂ်ႇၸိုဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ၸူးဢဝ်ပီႈဢၢႆႈဝႃႉၶဝ်မႃး ႁႃလမ်းယိုဝ်းၶူဝ်းလၢႆး တင်းလၢႆးၶႃႈ ၵျွၵ်ႉၵူႇဢၢင်ႇတေႃး ဝႃႈၼႆ။ ဝႆႉၽီၵႂႃႇ ဢၼ်ၶဝ်ဝႃႈ မၼ်းဢမ်ႇၸႂ်ႈတႆး မၼ်းဢမ်ႇၸႂ်ႈတႆး ဝႃႈၼၼ်။ မၼ်းပဵၼ်ဝႃႉလၢႆလၢႆ ဢၼ်ၶဝ်ဝႃႈၼၼ်။ တီႈတႄႉမၼ်း တိုၵ်းၵၼ်ၵမ်းလႂ်ၵေႃႈ တႆးတၢႆၼမ်ၶႃႈၼႃႇ၊ တႆးတၢႆသီႇၵေႃႉၼႃႇ ၼႂ်းၸုမ်း SSPP ဝႃႉတၢႆသွင်ၵေႃႉ။ မိူဝ်ႈယႃႇတူဝ်တင်းဢၢင်ႇတေႃးဝႃႈၼႆ မိူဝ်ႈယႃႇဢၢင်ႇတေႃးဝႃႈၼႆ။ ဢၼ်ၼႆႉၵေႃႈ ႁူႉႁၼ်ပွင်ႇဝႃႈ ၵမ်ႈၽွင်ႈဝႃႈ မိူဝ်ႈၵႂႃႇဝႃႈၵႂႃႇလၢတ်ႈ မၼ်းပွင်ႇသင် မၼ်းၸႂ်ႈတႆး မၼ်းတိုၼ်းပဵၼ်တႆး မၼ်းတိုၼ်းမီးႁႃႉ။ ဝႆႉၵႃႈပိူၼ်ႈဢဝ်ထူဝ်းၼႃႈမၼ်းၼၼ်ႉ ပဵၼ်ၵူၼ်းၸႂ်ႉဝႆႉ ပဵၼ်မၢၵ်ႇ တႃႇတေပႆတၢင်းၼႃႈ ႁႄႉမၢၵ်ႇၵွင်ႈပၼ်ၶဝ်ၼၼ်ႉၼႃႇ။ ဝႃႉယူႇတၢင်းလင် မၢၵ်ႇၸူပ်ႈတၢင်းလင် ပေႃးဝႃႈဢမ်ႇလၵ်ႉငွႆးယိုဝ်း သၼၢႆႇပႃႇ ၸိူဝ်းၼႆႉ ႁမ်ႉဢဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းသင်ဢေႃႈၼႆ ၶဝ်ယၢမ်ႈမိူဝ်ႈလဵဝ် ၶဝ်ယင်းတိုၵ်ႉငိူဝ်ႈတိုၵ်ႉငႃႉ ၵူၼ်းမိူင်း တူၵ်းယွၼ်းႁီႉၵေႃႈယဝ်ႉ ၶဝ်ယင်းငိူဝ်ႈယင်းငႃႉႁဵတ်း ၶဝ်မၵ်းမၼ်ႈတႆးပဵၼ်ၽူႈၶဵၼ် ႁူႉဝႃႈပိူၼ်ႈလွၵ်ႇ ပိူၼ်ႈယွၵ်ႇၸႂ်ႉၶဝ် ပိူၼ်ႈၵဝ်းႁႂ်ႈၶဝ်ၸႂ်ႉၶဝ် ႁႂ်ႈၶဝ်မႃးႁဵတ်းတၢင်းတႆး ႁူႉဝႃႈၶဝ်ၵေႃႈသမ်ႉပဵၼ်တႆး ၶဝ်သမ်ႉၵႂႃႇထွမ်ႇၵႂၢမ်းပိူၼ်ႈ ပေႃးထၢႆႇဝီႇတီႇဢူဝ်ႇ ထၢႆႇယၢင်ႇမိူဝ်ႈလဵဝ်ၵေႃႈ လၢတ်ႈၵႂၢမ်းတႆး ပေႃးဢူၼ်ႈၼႆသဵင်ႈ သမ်ႉမႃးလမ်းယိုဝ်းလမ်းတိုၵ်းတႆး မိူဝ်ႈၼၼ်ႉၶဝ်ၵေႃႈၼႄဝႃႈ ပူၼ်ႉပႅတ်ႈပွတ်းႁွင်ႇ ၵမ်းၼႆႉပွတ်းၸၢၼ်းၼႆႉ ၶဝ်ၵေႃႈဢမ်ႇၸၢင်ႈၼႄဢႃႈ ၵမ်းၼႆႉ ၵမ်းၼႆႉၶဝ်ၵေႃႈၼႄႁၢင်ႈလႃႈၼႆ ၵေႃႈမႃးၼႄပွတ်းၸၢၼ်းၼႆႉ ၶဝ်မႃးၼႄဝႃႈ ၶူဝ်းလၢႆးၵႂႃႇလၵ်ႉငွႆးယိုဝ်းၶဝ်ဢႃႈ ၵႂႃႇလၵ်ႉငွႆးယိုဝ်းၶဝ် ၵႂႃႇႁၢင်ႈမၢၵ်ႇသႂ်ႇၶဝ် တၢင်းၶဝ်ဢႃႈၼႃႇ။ ၼႆႉၶိုဝ်းၵူၼ်းႁဝ်းၼႆႉ ပေႃးမၼ်းတေႁႃတၢင်းၽိတ်းသႂ်ႇၵၼ် မၼ်းတေႁဵတ်းၼၼ်ၵၼ်ၼႆ မၼ်းတေႁဵတ်းၼႆတိၵ်းတိၵ်း မၼ်းတေႁႃတၢင်းၽိတ်းသႂ်ႇၵၼ်။ ဢၼ်ၼႆႉပဵၼ်လွၵ်းလၢႆးၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းပဵၼ်လၢႆ လွၵ်းလၢႆး လၢႆးၸႂ်ႉတၢင်းတိုၵ်း လၢႆးၵူၼ်းႁႃတၢင်းၽိတ်းၵၼ်ၼႆႉ ပႃးၽိူၼ်မွၵ်ႇဢႃႈ ဝႆႉမိူၼ်တွင်ႉပၢၼ်ႇမၼ်းၵေႃႈ မၼ်းလႆႈတႅပ်းမိုဝ်းၵႂႃႇၼေႃႈ။ ပေႃးၵူၼ်းတေႁႃတၢင်းၽိတ်းၵၼ်ၼၼ်ႉၼႃႇ ႁဵတ်းလီတၢၼ်ႇမၼ်းၵေႃႈ ႁဵတ်းလီတၢၼ်ႇၶဝ်ၵေႃႈ ဝူၼ်ႉႁႂ်ႈၶဝ်တိုၵ်းသွၼ်းၸိူင်ႉႁိုဝ်ၵေႃႈ ၶဝ်ဢဝ်မႃးသႂ်ႇႁူသႂ်ႇၸႂ်ၶဝ်လႃႈ။ ၵေႃႈဝႃႈၶဝ်လႆႈႁပ်ႉငိုၼ်းပိူၼ်ႈမႃးယဝ်ႉ မိူၼ်တင်းၶဝ်ႁပ်ႉၸၢင်ႈ ၽဵဝ်ႈမူၺ်ႉတႆးဝႆႉ ဝၼ်းမိူဝ်ႈၼႆႉၼႃႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉ မိူၼ်တင်းၶဝ်ႁပ်ႉၸၢင်ႈၽဵဝ်ႈမူၺ်ႉၸိူဝ်ႉၶိူဝ်းတႆးဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ႁိုဝ်ၵေႃႈယဝ်ႉ ၶဝ်တိုၼ်းဢဵၼ်ဢၢၼ်း ႁဵတ်းၸွမ်းဢၼ်ပိူၼ်ႈသင်ႇမႃးဝႆႉ။ တၢင်းၼိူဝ်ၼႃႇ ဢၼ်သင်ႇမႃးၼႃႇ ဢၼ်ယႂ်ႇမၼ်းၼၼ်ႉၵေႃႈ ဝႃႈယၢင်ႇၶိင်းပၢင်ႇၽႃႉ ၶိင်းသႅင်ထႅၼ်ႈၼၼ်ႉ ၶဝ်တႃႇဢဝ်တူဝ်လွတ်ႈလႄႈ ၶဝ်လႆႈ ၶဝ်ၵိၼ်တေႃႇၸူဝ်ႈ ၶဝ်ၵေႃႈတေႃႇဝႃႈတၢႆၶဝ်ဢႃႈ။ ၶဝ်တေဢမ်ႇသဵင်ႈလႆႈ ငိုၼ်းငိုၼ်းၶမ်းၶမ်းၼၼ်ႉၼႃႇ။ ၵူၺ်းၵႃႈ ၶဝ်ဢမ်ႇဝူၼ်ႉတႃႇတေဝႃႈ ဢၼ်တေမႃးတၢင်းလင်ႁဝ်းၼၼ်ႉ ၸိူဝ်ႉၶိူဝ်းႁဝ်းၼၼ်ႉ တေသိုပ်ႇပႃးတၢင်းၼႃႈၼၼ်ႉ တေပဵၼ်ၸိူင်ႉႁိုဝ် တေမူၺ်ႉႁႃႉ တေပဵၼ်မၼ်းဝူၼ်ႉ ၵွပ်ႈပိူဝ်ႈဢွၵ်းဢေႃမၼ်းတိုၼ်ႈ ဢွၵ်းဢေႃၶဝ်တိုၼ်ႈ ၶဝ်ဝူၼ်ႉၵႅပ်ႈၵႅပ်ႈဝႆႉ ဝူၼ်ႉတႃႇ ပေႃးၶဝ်လႆႈယူႇၼိူဝ်ပလၢင်ႇသႅင် ပလၢင်ႇငိုၼ်း ပလၢင်ႇၶမ်း ဢဝ်မေးၼွႆႉမေးၼၢင်းမႃး သီႇႁႃႈႁူၵ်းၵေႃႉၵေႃႈ မီးႁိူၼ်းမီးယေးၵေႃႈ မီးဢုတ်ႉၸႃႇပိတ်ႉၸေးၼမ်ၼမ် ၵိၼ်ၵျေႃႇၵိၼ်မူၼ်ႈၼႆၵေႃႈ ပေႃးယဝ်ႉ ဝူၼ်ႉၵၼ်ၼၼ်ႉၵူၺ်း။ ၶဝ်ဢမ်ႇဝူၼ်ႉတႃႇတေဝႃႈ ပေႃးၵဝ်ႁဵတ်းၸိူင်ႉၼႆ ၸိူဝ်ႉၶိူဝ်းတႆးႁဝ်းတေမိူၼ်ႁိုဝ်ဢေႈ၊ ဝၢၼ်ႈမိူင်းတႆးႁဝ်းတေမိူၼ်ႁိုဝ်ဢေႈ၊ ၶိူဝ်းတႆးႁဝ်းၼႆႉ တေဢမ်ႇၵိုတ်းသင်ဢဝ်ဢေႈ၊ ပေႃးၵဝ်တိုၵ်ႉႁဵတ်းၼႆ တိၵ်းတိၵ်းဢေႈၼႆ ၶဝ်ဢမ်ႇဝူၼ်ႉ ၶဝ်ဢမ်ႇဝူၼ်ႉမႅၼ်ႈလွင်ႈၼႆႉ။ ဢမ်ႇဝူၼ်ႉလႆႈၶႃႈလႃႈ။ သိုဝ်ႉတီႈႁၼ်ႁူတမ်တမ်တႃၼႆႉ ဝႃႈမိူဝ်ႈပွတ်းႁွင်ႇၼႆႉ ႁဝ်းလိုပ်ႈၶူဝ်းလၢႆးဢွၵ်ႇဢဝ် ႁဝ်းသုမ်းယၢင်ႇလၢႆလၢႆ၊ ၼႃႈတီႈႁဝ်း ႁဝ်းသုမ်းယၢင်ႇလၢႆလၢႆ၊ ပွတ်းႁွင်ႇႁဝ်းယူႇၵႃႈလႂ်ၵႃႈလႂ် ႁဝ်းဢုပ်ႉလႆႈၵႃႈလႂ်၊ ပိူၼ်ႈမႃးလိုပ်ႈႁူဝ်ႁဝ်း ပိူၼ်ႈသၢင်ႈၵိၼ်ႁဝ်း ႁဝ်းသမ်ႉဢမ်ႇႁတ်းတွပ်ႇႁတ်းထဵင်ပိူၼ်ႈ။ ႁဝ်းဢမ်ႇႁတ်းတွပ်ႇႁတ်းထဵင်ပိူၼ်ႈၼႆႉ ဢမ်ႇၵႃးပိူၼ်ႈၶႂ်ႈႁႂ်ႈႁဝ်းၵေႃႈ ပိူၼ်ႈဢဝ်တၢင်ႇတီႈ ၵမ်းၵႂႃႇၵဵပ်းၶွၼ်ႇတီႈပိူၼ်ႈ ပိူၼ်ႈႁူႉ ပိူၼ်ႈလိုပ်ႈ ပိူၼ်ႈလိုပ်ႈ ဢမ်ႇယူႇလႆႈထႅပ်ႈ။ ၵွပ်ႈပိူဝ်ႈဢၼ်ၶဝ်မိူဝ်းႁူမ်ႇလူမ်ႈမိူင်းယႂ်ႇၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ မႃးၼႃႇ ဢဝ်မိူဝ်းယွပ်ႈဢူႈ။ တႃႇဝူၼ်ႉလႆႈလႃႈ ၶဝ်ႁဵတ်းပုၼ်ႈတႃႇမိူင်းတႆးဢႃႈ ပီႈၼွင်ႉထတ်းသၢင်ၼၼ်ႉၼႃႇ ၶႃႈတေလၢတ်ႈၼႄ ၼိုင်ႈ မိူဝ်ႈမၢၼ်ႈတူၵ်းသုမ်းလႃႈသဵဝ်ႈၵေႃႈ ၶဝ်ပဵၼ်ၵူၼ်းၶိင်းသူႈ ၶိင်းသူႈလူမ်းလူင် ၶိင်းၸဝ်ႈႁၢၼ်ၸၢႆးသူႉၼႆႉ ပဵၼ်ၵူၼ်းဢဝ်ၵႂႃႇၼႆႉ ၵႃးၼႆႉ မိူဝ်းတွင်ႇဢဝ် တၢင်ႇဢဝ်မၢၼ်ႈၼႆႉၼႃႇ တၢင်ႇဢဝ်မၢၼ်ႈတီႈဝၢၼ်ႈၸဵပ်းၼၼ်ႉ မႃးပွႆႇတီႈမိူင်းယႆ။ မႃးပွႆႇတီႈမိူင်းယႆၼႆႉ ၵူၼ်းပီႈၼွင်ႉၶဝ် တေႁၼ်ဢဝ် ၵူႈတီႈၵူႈတီႈ ပႃးမႃးဝီႇတီႇဢူဝ်ႇ ၶဝ်ၵူၼ်းပေႃႉလူင်းၵမ်းလဵဝ်။ ၶဝ်တၢင်ႇၼႃႇ ဢမ်ႇၸႂ်ႈလႃႇ ၵူဝ်းၵၢင်ႉမၼ်းယိုဝ်းပႅတ်ႈလႄႈ ပိူၼ်ႈၵေႃႈ ပိူၼ်ႈတၢင်ႇလူး ပိူၼ်ႈၵေႃႈပွႆႇႁႂ်ႈၼၼ်ႉၼႃႇ။ ၶဝ်ၼႆႉ ၵူၼ်းမိူင်းတေႃႉ ဢၼ်ၼႆႉ ၶဝ်ဢမ်ႇၼႄဝႃႈ ၶူဝ်းလၢႆးၼႆႉ ၵႂႃႇႁူမ်ႈမၢၼ်ႈ ဢၼ်ၼႆႉ ၶဝ်ႁဵတ်းႁႂ်ႈပိူၼ်ႈႁၼ်လူးၼႆႉ ဢၼ်ၼႆႉၼိုင်ႈၼေႃႈ။ ဝၼ်းမိူဝ်ႈၼႆႉ ၶဝ်ဝႃႈ မိူဝ်းႁူမ်ႇလူမ်ႈမၼ်း သွင် ၶဝ်မိူဝ်းႁူမ်ႇလူမ်ႈမၼ်း ၵူၼ်းမိူင်းယႆၼႆႉ မိူဝ်ႈၼၼ်ႉ ၸွမ်ပိဝ်တၢင်ႇလူင်းမိူဝ်ႈၼၼ်ႉ ၶဝ်မိူဝ်းႁူမ်ႇလူမ်ႈၵူၼ်းမိူင်းယႆ။ ဝၼ်းမိူဝ်ႈၼႆႉ မိူင်းယႆပဵၼ်ႁိုဝ်ဝႆႉ မၢၼ်ႈဢဝ်မၢၵ်ႇမႃးယွပ်ႈသႂ်ႇ မိူဝ်ႈဝႃးၼႆႉၵေႃႈ ႁူင်းငၢၼ်း ႁူင်းၵၢၼ် ႁွင်ႈႁဵတ်းၵိူဝ်ဝၢၼ်ၼႆႉ မၢၵ်ႇမႃးယွပ်ႈႁိူၼ်းတႆးလႃႈသဵဝ်ႈ ၸိူင်ႉၼႆ ဢမ်ႇၵိုတ်းဢမ်ႇၵႅၼ်ႇၼႃႇ ဝၼ်းမိူဝ်ႈၼႆႉ ဢမ်ႇၵိုတ်းဢမ်ႇၵႅၼ်ႇ ဢမ်ႇႁႄႉၵင်ႈသႂ်ႇဢမ်ႇၵႃး ပၼ်ပိူၼ်ႈမႃးယူႇတဵၵ်းတဵင်ယူႇ လၢႆၵဵပ်းသိုၵ်းတႆးႁဝ်း ယႃႉလိၵ်ႈမိၵ်ႈမၢႆတႆးႁဝ်း တိင်ႇတိင်ႇ ၶဝ်ၵေႃႈတူၺ်းႁၼ်ၼၼ်ႉၼႃႇ လၢႆၼႃႇ။ ဢၼ်ၼႆႉႁႃႉ တပ်ႉသိုၵ်းတႆး ဢၼ်ဢဝ်မိူင်းတႆး သူဝူၼ်ႉတူၺ်းၶႃႈလႄႈ ဝၼ်းမိူဝ်ႈၼႆႉ မႃးယႃႉမိၵ်ႈမၢႆတႆး မႃးထုပ်ႉၵွင်ၵွင်မွင်းမွင်း တႆးတၢင်းၶဝ်ႈႁိူၼ်းၶဝ်ႈဝၢၼ်ႈၶဝ်ႈဝဵင်း ပၼ်ပိူၼ်ႈမႃးႁဵတ်း ၸဵပ်းသႅပ်ႇ ဢမ်ႇႁူႉတၢင်းၸဵပ်း ဢမ်ႇႁူႉတၢင်းတွပ်ႇတႅၼ်း ဢမ်ႇႁူႉတၢင်းထဵင် ဢမ်ႇႁူႉတၢင်းဢွၵ်ႇလိၵ်ႈသၢၼ်ၶတ်းယၢင်ႇပိူၼ်ႈ။ ၵူၺ်းပေႃးတႆးႁဝ်းတႄႉ ယၢင်ႇဢိတ်း ပေႃးယွပ်ႇလႆႈ သွင်သၢမ်ပိူၼ်ႈ မႃးတၢင်ႇလူင်း တၢင်ႇလူင်း ပေႃးပိူၼ်ႈၼႆႉ ၶဝ်ဢမ်ႇႁဵတ်းလူင်း ဢမ်ႇႁတ်းႁဵတ်း ဢမ်ႇႁတ်းတွပ်ႇႁပ်ႉထဵင်။ တွမ်လိူဝ်တေဝႃႈ ဢၢႆႈၽူင်းႁၢႆၼႆႉ ၵေႃႈယင်းမႃးလၢတ်ႈ ၼႆ ပေႃးၶဝ်လၢတ်ႈတေႃႇပိူၼ်ႈၼႃႇ ၶဝ်တေမိူၼ်ၼႆ ၶဝ်ဢူၼ်ႈတေႃႇပိူၼ်ႈ။ ၵမ်းၼႆႉသမ်ႉ ပေႃးႁဝ်းၵၼ်ၼႆႉသမ်ႉ ဢဝ်လွၵ်းလၢႆးၵျၢမ်းလၢႆလၢႆ ဢၼ်ၼႆႉပဵၼ်လွၵ်းလၢႆးၶဝ်ႁဵတ်းယူႇဝၼ်းမိူဝ်ႈၼႆႉ။ ၵူၺ်းၵႃႈ ပေႃးမၼ်းတေႁႃတၢင်းၽိတ်းၵၼ် ဢမ်ႇတူၺ်းၶႃႈလႃႇ ဝၼ်းမိူဝ်ႈၼႆႉ။ မိူဝ်ႈၼၼ်ႉ ၶဝ်ၼႄဝႃႈ ပူၼ်ႉပႅၼ်ၼႃႈတီႈၼႆႉ ဢမ်ႇၸႂ်ႈ ၶဝ်ၼႄၶူဝ်းလၢႆး ၵူၼ်းမိူင်းလႆႈႁၢပ်ႇလၢႆမႃႇလၢႆတၢင်းၼႆႉလႃႇ။ ၵမ်းၼႆႉသမ်ႉ ၵူၼ်းမိူင်းလႆႈႁၢပ်ႇလၢႆမႃႇလၢႆတၢင်း ၵူၼ်းမိူင်းတုၵ်ႉၶပဵၼ်ၸိူင်ႉႁိုဝ် ၶႂ်ႈယိုဝ်းၵေႃႈယိုဝ်း ပူၼ်ႉၽၢၵ်ႇၵႂႃႇမူႇပႃႇဢဝ်လႃႇ တၢင်းပွတ်းႁွင်ႇ ဢမ်ႇမီးၽႂ်ႁူမ်ႇလူမ်ႈမၼ်းသမ်ႉ ၵမ်းမႃးမၢၵ်ႇဢဝ် မၢၼ်ႈဢဝ်မၢၵ်ႇမႃးယွပ်ႈ မႃးယွပ်ႈၼႆႉ ပွၵ်ႈပိူၼ်ႈႁူႉ ၼႆႉ တႆးယႃႇပေယိုဝ်းၼႆ ၸွင်ႇမၢၼ်ႈၶဝ်ဝူၼ်ႉ။ ပေႃးမၢၼ်ႈၸဵပ်းမၢၼ်ႈသႅပ်ႇၼႆ ၶဝ်ယင်းၵႂႃႇတေႃႉမႃးပၼ်။ ဝၼ်းမိူဝ်ႈၼႆႉ ဝူင်ႈယႂ်ႇၶဝ်မိူဝ်းႁူမ်ႇလူမ်ႈပၼ် ႁႂ်ႈမၢၵ်ႇတူၵ်းၵူႈဝၼ်းၼႆႉ ဝၼ်းမိူဝ်ႈၼႆႉ ပိူၼ်ႈဢဝ်မၢၵ်ႇမႃးယွပ်ႈ တီႈလႃႈသဵဝ်ႈၵေႃႈ တၢႆၵူႈဝၼ်း။ ၵူၼ်းမိူင်းၵူၼ်းၶိူဝ်းတႆးႁဝ်း ၶဝ်ဢမ်ႇႁူႉၸၵ်းၸဵပ်းၸၵ်းသႅပ်ႇ။ ၵူၺ်းၵႃႈ ဢၼ်ၶဝ်ႁူႉၸၵ်းၸဵပ်းၸၵ်းသႅပ်ႇၼႆႉတႄႉ ပေႃးဝႃႈ ပေႃးၶဝ်ဢမ်ႇလႆႈယိုဝ်းၶူဝ်းလၢႆး ဢမ်ႇလႆႈမႃးႁႃၵဝ်းၶူဝ်းလၢႆး မႃးႁႃယႃႉသိုၵ်းတႆးၵၼ်ၼႆ ၵဝ်ဢမ်ႇၸႂ်ႈဝႃႈ ၵဝ်ပဵၼ်ၸႂ်ၶူဝ်းလၢႆး၊ ၵဝ်ႁၼ်မိူဝ်ႈလႂ်ၵေႃႈ မၼ်းလီၸဵပ်းၸႂ်ၼႃႇ။ ၽႂ်တိုၵ်းၽႂ်တၢႆၵေႃႈ ပဵၼ်တႆး၊ ဢၼ်ၼႆႉ သူၵေႃႈလူဝ်ႇဝူၼ်ႉလွင်ႈၼႆႉၼႃႇ။ ၵမ်းၼႆႉ သူၵၼ်ၼႆႉယဝ်ႉလႃႇ ၶႃႈ ပေႃးၵေႃႈဝႃႈၵႂႃႇသမ်ႉၼႆဝႃႈ ၵေႃႈၸုမ်းၶူဝ်းလၢႆးသူ မႃးၵၢင်မၢၵ်ႇသႂ်ႇလူး မႃးယွႆႈယိုဝ်းဢွၼ်တၢင်းႁူႉၼႆ။ ဢၼ်ၼႆႉ လွၵ်းလၢႆးၵႂၢမ်းတိုၵ်းဝႆႉ ဢၼ်သူတွပ်ႇၸိူင်ႉၼၼ်ၼႃႇ၊ ဢၼ်သူလၢတ်ႈၸိူင်ႉၼၼ်ၼႆႉ ပဵၼ်ၵူၼ်းဢွၵ်းဢွၵ်းတိုင်ဝႆႉ ဢၼ်သူလၢတ်ႈဢွၵ်ႇၸိူင်ႉၼၼ်ၼႆႉ။ ဢၼ်သူဝႃႈ မႃးၵူၼ်း သူပဵၼ်ၵူၼ်းႁႃလမ်းယိုဝ်းပိူၼ်ႈလၢႆလၢႆ၊ ပိူၼ်ႈၵေႃႈႁူႉ ၵူၼ်းမိူင်းၵေႃႈႁူႉ ၵေႃႈႁၼ်ဢဝ်လမ်းသွၵ်ႈလမ်းတဝ် တင်ႈတႄႇပေႃႈမႄႈၶူဝ်းလၢႆး ပီႈၼွင်ႉၸိူဝ်ႉၶိူဝ်း ပေႃးပဵၼ်ႁူႉဝႃႈ မီးၶူဝ်းလၢႆးႁဵတ်းၼႆ ႁႂ်ႈဢဝ်ပေႃႈမႄႈၵူၼ်းၵႂႃႇထၢမ် ပွႆႇသၢႆပွႆႇၶၢဝ်ႇဝႆႉ ႁူႉဝႃႈ ပေႃႈမႄႈပီႈၼွင်ႉ ယွပ်ႇပေႃႈမႄႈပိူၼ်ႈၵႂႃႇၼႆ ပေႃးပဵၼ်ၶိတ်ႉၶူဝ်းလၢႆး ဢၼ်ၼၼ်ႉၼႃႇ လွၵ်းလၢႆးဢၼ်ယုပ်ႈယွမ်းႁဝ်း။ မၼ်းမိူဝ်ႈတႃႇဝႃႈတေၶိုၼ်ႈၼႃႈ မၼ်းမိူဝ်ႈၼႆႉ ႁဝ်းထွႆလင် ထွႆလူင်း ထွႆလူင်း ပေႃးဢမ်ႇၶႂ်ႈမီးတီႈယူႇၼႆ ၵူၼ်းတႃႇၸိူဝ်ႉၶိူဝ်းတႆး ပေႃးသူတိုၵ်ႉႁဵတ်းၼႆ လီလီ တီႈယူႇသူၵေႃႈ ဢမ်ႇၵိုတ်းလႃႈ ပေႃးတေဝၢၼ်ႈႁႆး ဢမ်ႇယုမ်ႇၵေႃႈ ဝၼ်းၼိုင်ႈမႃး ပေႃးသူတိုၵ်ႉႁဵတ်းၼႆၼႃႇ ၵူဝ်းၵၢင်ႉ ပလွင်ႁေႃ တိုၼ်းတေဢၢၼ်းၽဵဝ်ႈသူ ၶဝ်တိုၼ်းလၢတ်ႈဝႃႈၼေႃႈ တၢင်းပွတ်းႁွင်ႇၶဝ် ဢၼ်ဢဝ်ဝႆႉၼႆႉ ၶဝ်တိုၼ်းလၢတ်ႈမႃးဝႆႉဢဝ်လူး။ ၵွပ်ႈပိူဝ်ႈႁဵတ်းလႃႇၼႆ မၼ်းမိူဝ်ႈတိုၵ်းမႃးၼႃႇ ၶဝ်ဢမ်ႇၸွႆႈတိုၵ်းၼႆၼႃႇ ၶဝ်ဢမ်ႇၵႂႃႇယူႇႁူမ်ႈမႃးၼႆၵွၼ်ႇၼႆ ပိူၼ်ႈၵေႃႈႁူႉ ဢၼ်ပိူၼ်ႈၼၼ်ႉၼႃႇ ဢၼ်ပိူၼ်ႈပွင်ႇၸႂ်ၼိူဝ်လွၵ်းႁဵတ်းၶဝ်ၼၼ်ႉ ဝၼ်းမိူဝ်ႈၼႆႉ ဢၼ်ႁဝ်းတေႁဵတ်းယူႇဝၼ်းမိူဝ်ႈၼႆႉ ႁဝ်းဢမ်ႇမီးၽွၼ်းလီသင် ပုၼ်ႈတႃႇၸိူဝ်ႉၶိူဝ်းႁဝ်းဢိတ်း ဢၢႆပိူၼ်ႈၼႃႇ။ ပေႃးဝႃႈႁဝ်းမိူင်းတႆးသုမ်ႇတိုၵ်း မိူင်းတႆးသုမ်ႇႁဵတ်း ဢၢႆႈတႆးသုမ်ႇမီးမိူင်းၼႆ ၵမ်ႈပလွင်မႃးလႃႇလဵၼ်ႈၼႆ မႃးဢွၵ်ႇၼႂ်းသူဝ်ႇသျႄႇ ၼႂ်းဢွၵ်ႇၼႂ်းၼိူဝ်လႅင်းတၢင်ႇၶိုၼ်းၼႃႇ ၼိူဝ်လႅင်းဝႃႈ မိူင်းသုမ်ႇမီး သုမ်ႇမႃးတိုၵ်းဢဝ် သုမ်ႇမႃးၼၼ်ႉ သုမ်ႇၵႂႃႇတိုၵ်းဢဝ်ၵႂၢႆးသူလူး ဝႃႈႁဝ်းမီးမိူင်းဢၼ်ၼႆႉ ပလွင်မႃးလၢတ်ႈႁဵတ်းၼႆ ၶဝ်ဢမ်ႇဢၢႆဢႃႈ ၶဝ်ဢမ်ႇႁူႉၸၵ်းဢၢႆဢႃႈ ၶဝ်ဢမ်ႇပွင်ႇၸႂ်ၼႃႇ။ ႁဝ်းမီးတပ်ႉသိုၵ်းတႆးၼႆႉ ပဵၼ်ႁဝ်းလႄႈ ႁဝ်းဢမ်ႇလႆႈ ႁဝ်းပိူၼ်ႈမႃးလၢတ်ႈႁဵတ်းၼႆ ႁဝ်းယိပ်းၵွင်ႈၼႆႉၼႃႇ။ မၼ်းၸင်ႇမႃးသႄႉမႃးၼႄတႆး ဢၼ်ၼႆႉပဵၼ်လွင်ႈလၢႆးသူႁဵတ်းဝၼ်းမိူဝ်ႈၼႆႉ ပေႃးသူၵိုတ်းတိုၵ်းၵၼ် သူဢမ်ႇလမ်းယိုဝ်းတႆး သိုၵ်းတႆးလီ ၵဝ်ၵေႃႈဢမ်ႇၸၢင်ႈမႃးလၢတ်ႈဢေႃႈ။ ၵဝ်ၸွမ်းၸႂ်ႈဝႃႈ ၶႂ်ႈမႃးသႄႉမႃးၼႄတႆး ပေႃးႁဝ်းလၢတ်ႈၵႂႃႇ သမ်ႉမႃးသႄႉမႃးၼႄတႆး ဢၢႆႈၸိူဝ်းယူႇပၢႆးဝၢၼ်ႈယၢၼ်မိူင်း မႃးႁႃသႄႉၶိုၼ်းတႆး ဢၼ်ဝႃႈၼၼ်ႉ ပေႃးဢမ်ႇလၢတ်ႈၵေႃႈ သမ်ႉႁဵတ်းယူႇတိၵ်းတိၵ်း။ ႁဝ်းလၢတ်ႈၼႆႉ ႁႂ်ႈၵူၼ်းဢွၼ်ႇဢၼ်တိုၵ်ႉပႆသဵၼ်ႈတၢင်းၽိတ်းယူႇၼၼ်ႉ ႁႂ်ႈၶဝ်ပွင်ႇၸႂ် ၵိုတ်းလွင်ႈတႆးတေႃႇတႆးတိုၵ်းၵၼ်ၼႆႉ ၶၢဝ်းယၢမ်းမိူဝ်ႈၼႆႉၼႆႉ ဢမ်ႇတိုၵ်းဢဝ်ဝၢၼ်ႈဢဝ်မိူင်းၵေႃႈ ႁဝ်းပေႃးလႆႈယူႇၸုမ်းၽႂ်ၸုမ်းမၼ်း ၸူႉႁႅင်းဝႆႉ ဢမ်ႇၸႂ်ႈ။ သူပဵၼ်ၵူၼ်းလၢတ်ႈ ၸူႉႁႅင်းဝႆႉ ၸူႉႁႅင်းဝႆႉ ဢၢႆႈၽူၵ်ႇႁၢၼ်ၵေႃႈ ယၢမ်ႈလၢတ်ႈယူႇလူး ဢၼ်ၼၼ်ႉ ၼၼ်ႉၼႃႇ ၸူႉႁႅင်းဝႆႉ ၸူႉႁႅင်းဝႆႉ ဝႃႈၼၼ်။ သူၸူႉႁႅင်းဝႆႉ သူၸူႉဝႆႉႁႅင်းလႃႈ ဢဝ်တႃႇမႃးတိုၵ်းတႆးႁႃႉ သူဢမ်ႇဢဝ်မိူင်းတႆးဢဝ်ႁႃႉ ၸူႉႁႅင်းဝႆႉ။ ပေႃးတၢင်းၼႆႉၸူႉႁႅင်း သူၵေႃႈ ပေႃးဢမ်ႇပႆႇတိုၵ်းတႆး သူၵေႃႈၸူႉဝႆႉလႄႈ တၢင်းႁူႉ မၼ်း ႁဝ်းမီးႁႅင်းၼမ် ႁဝ်းၵေႃႈမီး ပေႃးႁဝ်းမီးႁႅင်းၼမ် ႁဝ်းမီးဢမ်းၼၢတ်ႈ ၵၢၼ်တေဢုပ်ႇဢူဝ်းၵၢၼ်မိူင်းၼႆႉ ႁဝ်းမီးၼမ်ဢႃႈ။ ပေႃးႁဝ်းမီးၵူၼ်းၼမ် ႁဝ်းဢုပ်ႇ ႁဝ်းလႃႇဢုပ်ႇ ၼိူဝ်တူဝ် ၼိူဝ်ၶဵင်ႇၼႆႉၵေႃႈလႆႈ။ ပေႃးဝႃႈႁဝ်းမီးႁႅင်းၵူၼ်းၼမ်ၼႃႇ ႁႅင်းၵူၼ်းၶွႆႈၼမ် ပိူၼ်ႈဢဝ်တေၵႂႃႇႁႃၼၼ်ႉ။ ပေႃးသူႁဵတ်းၼႆ ပိူၼ်ႈ သူႁဝ်းမႃးၵဝ်းၵၼ် ႁဝ်းတိုင်ႉၵၼ်ၶိုၼ်းၼႆ ႁႅင်းၵေႃႈယွမ်းလူင်း ယွမ်းလူင်းၼႆ ထုၵ်ႇဝၼ်းၼႆႉ ပိူၼ်ႈတူၺ်း ပေႃးဢမ်ႇႁၼ်ႁူဝ်သိုၵ်းတႆးယဝ်ႉဢႃႈ။ ၶႂ်ႈၵႂႃႇမႃးၸုမ်းလႂ်ၵေႃႈယဝ်ႉဢႃႈ သုမ်ႇဝူၼ်ႉလႆႈထတ်းသၢင်တူၺ်းလႃႈ ဝၼ်းမိူဝ်ႈၼႆႉ သူႁဵတ်းဢဝ် ၵွပ်ႈပိူဝ်ႈၸိူင်ႉၼၼ်လႄႈ ဝူၼ်ႉၼႆ မူၼ်ႉမႄးၼႆ ဝၼ်းမိူဝ်ႈၼႆႉ သူပႆႇၵိုတ်းပႆႇလိုဝ်ႈႁႃႉ ဢၼ်ပႆႇၵိၼ်ၼပ်ႉၸႂ်သူႁႃႉ လမ်းယိုဝ်းတႆးၵၼ်တီႈၼႆႈ ဢမ်ႇပွင်ႇၸႂ်ၼိူဝ်သူၼႃႇ။ လႄႈ ၸုမ်းပႃႇတီႇမႂ်ႇသုင်ၸိုင်ႈတႆး ၵူၼ်းလူင်သူၼႆႉ ဝူၼ်ႉၼႆၼေႃႈ ဢဝ်သူၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢွၼ်ႇမၼ်းယူႇပႃႈတႂ်ႈၼၼ်ႉ ပေႃးသူမီးၸႂ်ႁၵ်ႉၼိူဝ်ႉလိူတ်ႈၸိူဝ်ႉၶိူဝ်းတႆးတႄႉတႄႉ ပေႃးသူၵႂႃႇငိူဝ်ႈၸွမ်းၵူၼ်းလူင်သူၼၼ်ႉၵေႃႈ သူဝူၼ်ႉလႆႈယဝ်ႉ ဝႃႈၵူၼ်းလူင်သူႁဵတ်းသင်ဝၼ်းမိူဝ်ႈၼႆႉ သူတေဢဝ်ၼႃႈဢူၵ်းသူတၢႆတႅၼ်းပိူၼ်ႈႁႃႉ။ သူ ဢၼ်သူပေႃႈမႄႈသူလဵင်ႉမႃးၼၼ်ႉ သူဢမ်ႇဢၢၼ်းတွပ်ႇတႅၼ်း ဢၢၼ်းတွပ်ႇတႅၼ်းၵုင်ႇမုၼ်ပေႃႈမႄႈသူၵေႃႈ ဝူၼ်ႉတႃႇၸိူဝ်ႉၶိူဝ်းဝၼ်းမိူဝ်းၼႃႈလႄႈ ဝၼ်းမိူဝ်ႈၼႆႉ ဝႃႈၵူၼ်းလူင်သူႁဵတ်းသင်ယူႇ။ ၵွပ်ႈပိူဝ်ႈၼၼ်လႄႈ မီးဝၼ်းဢိတ်းဝၼ်းဢွတ်း မႂ်ႇသုင်ၶႃႈ။